မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵေႃႉၶဝ်တင်းသဵင်ႈၶႃႈၼေႃႈ။ ၸွင်ႇပီႈၼွင်ႉၵေႃႉၶဝ် ယၢမ်ႈႁူႉ ယဝ်ႉၵေႃႈ ယၢမ်ႈႁၼ်ၶႃႈ မိူၼ်ၸိူင်ႉၼႆၶႃႈၼႄႇ။ မၼ်းတေမီးႁၢင်ႈႁဝ်းဢွၵ်ႇမႃးတၢင်းၶၢင်ႈၶၢင်ႈမၼ်းၸိူင်ႉၼႆၼႆႉ ၵဵဝ်ႇႁဵတ်းဝႃႈ ပီႈၼွင်ႉၵေႃႉၶဝ် ပႆႇယၢမ်ႈႁူႉၼႄႇ တူၺ်းၶလိပ်ႉဝီႇတီႇဢူဝ်ႇၼႆႉ တေႃႇပေႃးသုတ်းလႆႈၶႃႈၼေႃႈ။ ပီႈၼွင်ႉၵေႃႉၶဝ် တေႁူႉမႃးၵမ်းလဵဝ်ၶႃႈ။ ဢေႃႈၶႃႈ တီႈၼႆႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ Okay, let's go. သုတ်းဢေႃႈ ၶဝ်ႈၼႂ်း ပလေးသတူဝ်း တူဝ်ၼႆႉတႄႉ တၢဝ်းလူတ်ႇၸၼ်ဢဝ် ဢႅပ်ႉပလီႇၶေးသျိၼ်း ၶိူင်ႈၸႂ်ႉတိုဝ်းဢၼ်ၼိုင်ႈၶႃႈၼေႃႈ။ တေၸိုဝ်ႈႁွင်ႉဝႃႈ ရီႇၶေႃႇတႃႇ ၼႆၶႃႈၼေႃႈ။ တေၸိုဝ်ႈႁွင်ႉဝႃႈ သၶရိၼ်ႇ ရီႇၶေႃႇတႃႇ ၼႆ။ တႅမ်ႈဝႃႈ SCR ၼႆၵေႃႈ ဢွၵ်ႇမႃးၶႃႈ။ မၼ်းတေမီးတၢင်းၼိူဝ်ၼိူဝ်မၼ်းၼႆႉ။ ၸိူင်ႉၼႆၼႆႉ ႁဝ်းမိူၼ်ၸိူင်ႉႁဝ်းတေၸီႉၼႄပိူၼ်ႈသေလွင်ႈလွင်ႈ ၸိူင်ႉၼႆၼႆႉ ႁဝ်းၸႂ်ႉလႆႈ ယဝ်ႉၵေႃႈ မၼ်းပဵၼ်ႁၢင်ႈႁဝ်းၼႆႉ မၼ်းၶႅမ်ႉယဝ်ႉၼေႃႈ။ တဵၵ်းၶေႃႈတီႈ တႅဝ်မၢႆၼိုင်ႈၼႆႉ လဵဝ်ၶႃႈ။ မၼ်းတေမီးၼမ်ၼမ်ၶႃႈၼေႃႈ။ ပေႃးဝႃႈမၼ်းလိူၵ်ႈဢၼ်ပဵၼ်တၢင်းတႂ်ႈၼႆႉၶႃႈ တေတႅမ်ႈဝႆႉဝႃႈ သၶရိၼ်ႇ ရီႇၶေႃႇတႃႇ X ရီႇၶေႃႇတႃႇ ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇ ယဝ်ႉၵေႃႈ ပေႃးဝႃႈပႆႇလႆႈတၢဝ်းလူတ်ႇၼႆၵေႃႈ တဵၵ်းတၢဝ်းလူတ်ႇ ဢိၼ်ႇသတေႃး ယဝ်ႉႁေၵေႃႈ မၼ်းတေဢွၵ်ႇမႃးၼႃႈၸေႃး ပီႈၼွင်ႉဢူၺ်းၵေႃႉၶဝ်ၼေႃႈ။ ပေႃးဢမ်ႇဢွၵ်ႇမႃးၵေႃႈ တဵၵ်းၶဝ်ႈတီႈၼႆႈၵမ်းလဵဝ်ၵေႃႈလႆႈၶႃႈ၊ တီႈဢၼ်ပဵၼ် ဢူဝ်းပႅၼ်း ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၼႆႉ တေဢွၵ်ႇမႃးၼႃႈၼႆႉၶႃႈ။ ဝႃႈမၼ်းဢွၵ်ႇမႃးၼႃႈၼႆႉၵေႃႈ ပႂ်ႉၵမ်း တေဢွၵ်ႇမႃးၸွင်ႇယႃႇၶႃႈၼေႃႈ။ ပိူၼ်ႈႁဝ်းတဵၵ်းဢဝ်မႃးတီႈၼႆႈၶႃႈ။ တဵၵ်းပႅတ်ႈႁႄႉၼႆႉ မၼ်းတေဢွၵ်ႇမႃးႁၢင်ႈၼႃႈၼႆႉ။ ဢၼ်ၼႆႉတႄႉၵေႃႈ ပဵၼ်ၶိူင်ႈတွၼ်ႈတႃႇႁဝ်းတေ မိူၼ်ၸိူင်ႉ မၼ်းတေပဵၼ်ၶိူင်ႈဢၼ်တေထၢႆႇဢဝ်ၼႃႈၸေႃးႁဝ်းၼႃႇ ပိူၼ်ႈႁွင်ႉ သၶရိၼ်ႇ ဝီႇတီႇဢူဝ်ႇ ၼႃႈၸေႃးႁဝ်းၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းၶဝ်ႈတဵၵ်းတီႈဢၼ်ပဵၼ်ႁၢင်ႈၵႂႃႇၼႆႉၶႃႈ။ ဢၼ်ၼႆႉမၼ်းမိူၼ်ၸိူင်ႉဝႃႈ သၶရိၼ်ႇၼႃႈၸေႃးႁဝ်းလႆႈ ႁဝ်းလဵၼ်ႈၵဵမ်းႁႃႉ ႁဝ်းသွၼ်သေလွင်ႈဢၼ်ၵဵဝ်ႇၼႂ်းၼႃႈၸေႃးႁဝ်း ဢၼ်လႆႈထၢႆႇၸိူဝ်းၼႆႉၼေႃႈ။ ႁဝ်းမႃးၸႂ်ႉတူဝ်ၼႆႉလႆႈ တေမီးဢၼ်ၸႂ်ႉမၼ်းတင်းၼမ်တင်းလၢႆၶႃႈ ၸွမ်းၸိူဝ်းၼႆႉၼႆႉ ႁဝ်းမႃးသႂ်ႇလႆႈ။ မိူၼ်ၸိူင်ႉ ႁဝ်းတေၶႂ်ႈႁႂ်ႈမၼ်းမီးၵွင်ႈထၢႆႇၼႃႈႁဝ်းပႃး မိူဝ်ႈႁဝ်းသၶရိၼ်ႇဝီႇတီႇဢူဝ်ႇၸိူဝ်းၼၼ်ႉ ၼၼ်ႉၵေႃႈ မိူဝ်ႈႁဝ်းသၶရိၼ်ႇ ႁၢင်ႈၸိူဝ်းၼၼ်ႉၼႆႉ ႁဝ်းၶႂ်ႈထၢႆႇၶႅပ်းႁၢင်ႈပႃးၼႆၵေႃႈ မၼ်းတေမီးတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ႁႂ်ႈမၼ်းတေပဵၼ်ၵမ်တႅမ်ႈ တွၼ်ႈတႃႇႁဝ်းတေၸီႉၼႄ ပူင်းၼႄ ႁၢင်ႈၸိူဝ်းၼႆႉၼေႃႈ။ မၼ်းတေမီးတင်းၼမ်တင်းလၢႆ။ ပေႃးႁဝ်းမႃး ႁဝ်းလိူၼ်ႈလူင်းမႃးၼေႃႈ ႁဝ်းလႆလူင်းမႃး ႁႂ်ႈမႃးထိုင်တီႈဢၼ်ဝႃႈႁၢင်ႈၼႆႉၼႃႇၶႃႈ။ ႁႂ်ႈမႃးထိုင်တီႈၼႆႈၶႃႈၼႃႇ။ ႁႂ်ႈမႃးထိုင်တီႈဢၼ်ၼႆႉ မၼ်းတေႁၢင်ႈဝူၼ်ႉဝူၼ်ႉ ႁႂ်ႈမီးၸမ် တီႈၼႆႈ တဵၵ်းၶေႃႈၼၼ်ႉၼၼ်ႉၶႃႈၼေႃႈ။ မၼ်းတေမီးတီႈၼႆႈၶႃႈ။ ပေႃးဢၼ်ၼႆႉ ပေႃးဢၼ်ၽၢႆႇၼႆႉတႄႉၵေႃႈ မၼ်းတေပဵၼ်ႁၢင်ႈ မိူၼ်ၸိူင်ႉဝႃႈ ႁၢင်ႈလႅင်လႅင်ဝႆႉႁၼ်ႉၵေႃႈ မၼ်းပႆႇၸႂ်ႈႁၢင်ႈႁဝ်း။ ႁႂ်ႈႁဝ်းမႃးတဵၵ်းၽၢႆႇၼႆႉ ႁႂ်ႈမၼ်းတေ ႁႂ်ႈႁဝ်းတူၺ်းဝီႇတီႇဢူဝ်ႇႁူဝ် ႁႂ်ႈမွၵ်ႈသၢမ် ၸွင်ႇယႃႇႁူဝ် မွၵ်ႈ 30 သႅၵ်ႉၵၢၼ်ႉၼႆႉ ပေႃးတူၺ်းယဝ်ႉၼႆႉ မၼ်းတေၶိုၼ်း ႁႂ်ႈႁဝ်းလိူၵ်ႈၶႅပ်းႁၢင်ႈၼႆႉ ဢဝ်ႁၢင်ႈႁဝ်းၸိူဝ်းၼႆႉသႂ်ႇလႄႈ ၶိုၼ်းမႃးတဵၵ်းၽၢႆႇၼႆႉၵေႃႈ ၶိုၼ်းမႃး မၼ်းတေပဵၼ်ၸိူင်ႉၼႆဝႆႉ ၶိုၼ်းမႃးတဵၵ်း ဢမၢၼ်ႇၼႆႉၵေႃႈ ယဝ်ႉၶႃႈ။ ဢၼ်ၼၼ်ႉတႄႉ တေလႆႈဝႃႈ ၸႂ်ႉၶႅမ်ႉတႄႉၶႃႈၼေႃႈ။ မိူၼ်ၸိူင်ႉတွၼ်ႈတႃႇႁဝ်းတေထၢႆႇဝီႇတီႇဢူဝ်ႇၼႃႈၸေႃးၼႆႉ ၼႃႈၸေႃးၼႆႉ ၶိုၼ်းမိူၼ်ၸိူင်ႉလၢတ်ႈၼႄ ၼႄသေလွင်ႈလွင်ႈၸိူဝ်းၼႆႉၼႆႉ ၶႅမ်ႉပႆႇၸႂ်ႈ။ လၢႆႉသူတ်းၸိူဝ်းၼႆႉၵေႃႈ လႆႈပႃးၵွၼ်ႇၶႃႈ။ ႁဝ်းလၢႆႉသူတ်းႁႂ်ႈၼႄၼႃႈၸေႃးႁဝ်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈတႃႇဝီႇတီႇဢူဝ်ႇၼႆႉတႄႉၵေႃႈ တေသုတ်းၵႂႃႇတီႈၼႆႈ။ သင်ဝႃႈပီႈၼွင်ႉၵေႃႉၶဝ် သူၼ်ၸႂ် လႆႈၸႂ်တၢင်းႁူႉၸိူင်ႉၼႆၼႆႉ ယႃႇပေလိုမ်း တဵၵ်းဢၼ်ပဵၼ် သပ်ႉသၶရၢႆႉ ၶွင်ယူႇထုပ်ႉမႂ်ႇၶႃႈၼေႃႈ။ တေၸိုဝ်ႈဝႃႈ ၸွမ်တၵရေႃႉၼႆၶႃႈ။ ၶျႅၼ်ႇၼႄႇ ၸွမ်တၵရေႃႉၼႆၶႃႈ။ တဵၵ်း သပ်ႉသၶရၢႆႉ ပၼ်ႁႅင်းလႆႈလႄႈ တဵၵ်းလၢႆႉ ပၼ်ႁႅင်းလႆႈ တွၼ်ႈတႃႇတေလႆႈႁၼ်ဝီႇတီႇဢူဝ်ႇ ဢၼ်မႂ်ႇမႂ်ႇ တၢင်းႁူႉမႂ်ႇမႂ်ႇ ၶဝ်ႈမႃးထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင် ၸင်ႇလႆႈထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈၶႃႈ။ မႂ်ႇသုင်ၶႃႈ။